ႁႂ်ႈမေႃလဵၼ်ႈၵေႃႉၵူၼ်းလီ။ ၵူၼ်းၵေႃႉဢၼ်ဢမ်ႇလီၼၼ်ႉ ယႃႇပေၶဝ်ႈၸမ်မၼ်း၊ မၼ်းၸၢင်ႈႁဵတ်းႁႂ်ႈသူပဵၼ်ၵူၼ်းဢမ်ႇလီၸွမ်းမၼ်း။ ၶတ်းၸႂ်ႁဵတ်းႁႂ်ႈၵူၼ်းႁိမ်းႁွမ်းႁဝ်း ႁိမ်ၵၼ် ၸႃႇတိမိူင်းၵဝ်ၶႃႈ။ ဢေႃႈ လေႃးၵီႈသိၼ်ႈၶဝ် ဢဝ်ယဵတ်ႇသႂ်ႇသိၼ်ႈၶဝ်။ ႁႃး တူၺ်း ထၢႆႇ ဢလေႃး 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 တႄႉလႄႈၼႆႉ တႄႉလႄႈၼႆႉ ဢလေႃး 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 ၵီႈသိၼ်ႈတူင်ႇၶဝ်သႂ်ႇၼူၺ်ႇ။ ဢလေႃး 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 ၼႃႇ။ ယွၼ်ႉၸွင်ႇ သူတို့ ရှမ်း သူတို့ ခေါင်းဆောင် ပိုက်ဆံ အများကြီးပဲ ပါလာတယ်၊ ထောက်ပံ့ပေးတဲ့ နောက်ကွယ် ရှိမှာပဲ ၼႆ။ ဢၼ်ၼႆႉ လွင်ႈတႄႉၶႃႈ။ သိုၵ်းႁပ်ႉၸၢင်ႈ ဢၼ်ဝႃႈၼၼ်ႉ ငိုၼ်းၼႆႉ မၼ်းတိုၼ်းလႆႈၼမ်ၶႃႈ ပီႈၼွင်ႉၶဝ်။ သိုၵ်းႁပ်ႉၸၢင်ႈၼႆႉ ႁဵတ်းလႆႈၵူႈမဵဝ်းၶႃႈလူး ဢၼ်ပိူၼ်ႈၸႂ်ႉ။ ၵူၺ်းၵႃႈ ပေႃးသိုၵ်းၵႅတ်ႇၶႄဝၢၼ်ႈမိူင်း ၸိူဝ်ႉၶိူဝ်းၼၼ်ႉၼႆႉ မၢင်ပွၵ်ႈၼႆႉ ၶဝ်ႈပေႃးဢိုပ်းပဵၼ်တႃပဵၼ်တႃ ယွၼ်ႉဝႃႈ မီးငိုၼ်းၶႃႈ ၼႃႇ။ ၵူၼ်းလူင်မၼ်းတႄႉမီးၶႃႈ၊ ၶႃႈယုမ်ႇယမ်ဝႃႈ ၵူၼ်းလူင်ၼႂ်းတႆးၼႆႉ မၼ်းမီးၵူၼ်းၽၢၼ်ၼႆၵေႃႉၶႃႈလူး ၼႃႇ။ ၵူၼ်းလူင်ဢၼ်ယိပ်းသိုၵ်းၵေႃႉၼၼ်ႉလႄႈ မၼ်းတိုၼ်းမီးၵေႃႉ ယွၼ်ႉပိူဝ်ႈႁင် မၼ်းၵဵပ်းၶွၼ်ႇလႆႈၶႃႈလူး။ ပႆႇဝႃႈသင် ႁဝ်းႁဵတ်းမုၼ်ၸဝ်ႈၼႆ ၵၼ်တေႃႇၶႃႈလႃႈ၊ ႁဝ်းႁဵတ်းမုၼ်ၸဝ်ႈၼႆ ႁဝ်းလူႇၶၢမ်ႇႁိူၼ်းပိူၼ်ႈ လဵင်ႉပိူၼ်ႈ ပိူၼ်ႈလူႇႁဝ်းၼၼ်ႉ ၶဝ်ႈသွမ်းသၢၼ်ၼၼ်ႉၼႃႇ ပေႃးလူင်းတုင်းသွမ်းၼၼ်ႉၼႃႇ ၼိုင်ႈၵေႃႉၼိုင်ႈၸေႃႉ ၼိုင်ႈၸေႃႉၵေႃႈ ယင်းတဵမ်သပိတ်ႉလႆႈၶႃႈလူး။ ၵူၼ်းမၼ်းၼမ်ၶႃႈၼႃႇ ၼႃႇ။ မိူၼ်ၸိူင်ႉႁဝ်းၶၢမ်ႇသွမ်းၼႆၵေႃႈ ၼိုင်ႈႁိူၼ်းၼႆႉ ၼိုင်ႈၵွၵ်းဢၼ် မၢင်ႁိူၼ်းဢၼ် ၼိုင်ႈၸေႃႉၼႆႉ လူႇပၼ်ႁဝ်းၼႆႉ ႁဝ်းၵေႃႈယင်းၵိၼ်ဢိမ်ႇၵႂႃႇလႆႈတႃႇလႆႈတႃႇၼၼ်ႉၼႃႇ။ တႄႇဝႃႈ ၵူၼ်းၼမ်လဵင်ႉၵူၼ်းဢေႇၼႃႇ။ မိူၼ်ၸိူင်ႉၵူၼ်းမိူင်းၼႆႉ ၼမ်ဢၢႆႈၵူၼ်းသိုၵ်းၼႆႉ ဢေႇ မၼ်းၵေႃႈယွၼ်ႉတီႈၵူၼ်းမိူင်းၼႆႉ ပေႃးယွၼ်ႉလႆႈ မၼ်းၵႃႈမီးၵႃႈယွၼ်းၶႃႈလူး ဝႃႈၵဝ်တၢဝ်းဢဝ်ၼႃႇ။ ၶဝ်ႈႁဝ်းပႆႇမီး ပေႃးလႆႈသူင်ႇပၼ်ၶဝ်တၢင်းဢဝ်ၼႃႇ။ ငိုၼ်းႁဝ်းပႆႇမီး ပေႃးလႆႈႁႃၵူႈႁႃႁိမ် ပေႃးလႆႈသူင်ႇပၼ်ၶဝ်ဢႃႈ။ ၵမ်းၼႆႉ လူဝ်ႇၵႂႃႇလူဝ်ႇပႆမႃး ၸွမ်းသူင်ႇထႅင်ႈႁႄ။ ယွၼ်ႉပိူဝ်ႈၸိူင်ႉၼႆ တၢင်ႇဝႃႈ ပေႃးႁဝ်းၶႃႈမႃးတူၺ်းလွင်ႈၸိူဝ်းၼႆႉယဝ်ႉၼႆ ပေႃးဝႃႈႁဝ်းၶႃႈပဵၼ်ၵူၼ်း ပေႃးပဵၼ်ၵူၼ်းမိူင်းဢႃႈ ႁဝ်းပဵၼ်ၵူၼ်းမိူင်း ပေႃးႁဝ်းၵႂႃႇ ပေႃးမီးဢႃႇၼႃႇမိူၼ်ၸိူင်ႉၶဝ်ဢႃႈ ယိပ်းၵွင်ႈႁႂ်ႈယွၼ်း ယိပ်းၵွင်ႈႁႂ်ႈၸူၼ် ႁဝ်းၵေႃႈလႆႈၼမ်ၶဝ်ႈပၼ်ႁဵတ်းၸိူင်ႉၶဝ် ၼႆၼႃႇ။ ၶႂ်ႈမီးၵွင်ႈႁႂ်ႈ ႁၼ်ၵႃးလမ်းလႂ်ႁႄႉၵိုတ်း ပၼ်မႃးၵႃႈၼၼ်ႉၼႃႇ ပၼ်မႃးၵႃႈၼၼ်ႉၼႃႇ လီႁိုဝ်မီးၶႃႈလႃႇငိုၼ်း။ မႆႉၵေႃႈတတ်းဢဝ်ၶၢႆလႆႈ ၵူၼ်းမိူင်းဢၼ်မႃးႁဵတ်းသိုၵ်းၼၼ်ႉၵေႃႈ ဢမ်ႇလႆႈၸၢင်ႈ မႃးလၢႆလၢႆၵူၺ်း ၼႃႇ မႃးလၢႆလၢႆသေဢမ်ႇၵႃး ပေႃႈမႄႈမၼ်းလႆႈပႆလႆႈသူင်ႇမၼ်းငိုၼ်းၵူႈလိူၼ်ၵူႈလိူၼ်ဢႃႈ တႃႇတေလဵင်ႉတွင်ႉမၼ်းၵႂႃႇ ၼႃႇ ၵႃႈၽၵ်းမၼ်း ၵႃႈၶဝ်ႈလႆႈပိူၼ်ႈလဵင်ႉဢႃႈ ယွၼ်ႉမႃးတီႈၵူၼ်းမိူင်းၼႃႇ ၶဝ်ႈလႆႈ ၼႃႇ ၽၵ်းလႆႈ လႆႈသိုဝ်ႉၵိၼ်ၼင်ႇၵူၺ်းဢႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ႁဝ်းၶႃႈမႃးတူၺ်းၼႆႉ ႁဝ်းၶႃႈၶႂ်ႈႁၼ်ၼႆႉ ၵူၼ်းလူင် SSPP ၼႆႉ လူဝ်ႇလႆႈ ပေႃးဝႃႈသူႁၵ်ႉၸိူဝ်ႉၶိူဝ်းႁဝ်းတႄႉတႄႉ ၼႃႇ ယႃႇပေႁၵ်ႉၸိူဝ်ႉၶိူဝ်းသူဝႆႉ။ ပေႃးၸိူဝ်ႉၶိူဝ်းသူဝႃႈၼၼ်ႉ မၢႆထိုင်ၵူၼ်းၼႂ်းႁိူၼ်းသူ ပေႃႈမႄႈပီႈၼွင်ႉ လုၵ်ႈလၢၼ်လိၼ်သူ ဢၼ်ၼၼ်ႉႁွင်ႉဝႃႈ ၵူၼ်းၼႂ်းႁိူၼ်းသူ ၵူၼ်းၼႂ်းၶိူဝ်းသူ ၼႃႇ ၵူၼ်းၼႂ်းၸိူဝ်ႉၶိူဝ်းသူ ၵူၼ်းၼႂ်းႁိူၼ်းသူ။ ၵူၺ်းဝႃႈ ၵူၼ်းၼႂ်းၸိူဝ်ႉၶိူဝ်းႁဝ်းၼႆႉ မၼ်းမၢႆထိုင်ၵူၼ်းတင်းမိူင်းဢႃႈ ၼႃႇ ဢၼ်ဝႃႈႁဝ်းၼႆႉ ႁဝ်းႁႂ်ႈသူၼႆႉ မၼ်းမိူၼ်ၵၼ်ၼေႃႈ ၵႂၢမ်းမၢႆမၼ်း။ ပေႃးသူၼႆႉ ၵူၼ်းၼႂ်းႁိူၼ်းသူ ၵူၼ်းၸိူဝ်ႉၶိူဝ်းသူၼႆႉ မၼ်းမွၵ်ႈ ဢၼ်ယူႇပဵၼ်လုၵ်ႈပဵၼ်လၢၼ် ပဵၼ်ပေႃႈပဵၼ်မႄႈ ပဵၼ်ပူႇပဵၼ်ၼႃး ပဵၼ်ၵူၼ်းၼႂ်းႁိူၼ်းသူ ၸိူဝ်ႉၶိူဝ်းသူ ၼႃႇ။ ၵူၺ်းၵႃႈ ၸိူဝ်ႉၶိူဝ်းႁဝ်း ၵူၼ်းမိူင်းႁဝ်းၼႆႉတႄႉ မၼ်းမၢႆထိုင်ၵူၼ်းတႆးၵူႈၵေႃႉလႄႈ ၵူၼ်းမိူင်းတႆးတင်းသဵင်ႈၶႃႈ။ တူၺ်းၶႃႈလႄႈ ဢၼ်ႁဵတ်းဢဝ်ၸိူဝ်းၼၼ်ႉၼႆႉ ယွၼ်းၵူၼ်းဝၢၼ်ႈၵႂႃႇပႂ်ႉယၢမ်းပၼ်ၶဝ် ယွၼ်းၵူၼ်းဝၢၼ်ႈၵႂႃႇသူင်ႇၶၢဝ်ႇပၼ်ၶဝ် ယွၼ်းၵူၼ်းဝၢၼ်ႈၵႂႃႇႁူမ်ႇလူမ်ႈပၼ်ၶဝ်ၼႆႉ သူၸဝ်ႈဝူၼ်ႉတူၺ်းၶႃႈလူး ၸွင်ႇမီးသိုၵ်းမိူင်းလႂ်ႁဵတ်းၶႃႈ လိူဝ်သေသိုၵ်းတႆး ၼႃႇ မီးသိုၵ်းတႆးသိုၵ်းမၢၼ်ႈၼႆႉ ႁဵတ်းၸိူင်ႉၼၼ်ၼႆႉ ၼႃႇ သိုၵ်းတႆးၵေႃႈ မၢႆထိုင်သိုၵ်းဝၢၼ်ႈႁႆးၼႆႉၶႃႈလႄႈ ၼႃႇ။ ၸၢႆးၸွမ် ၸွင်ႇပႆႇႁၼ်မႅၼ်ႈ ၸုမ်းသိုၵ်း SSPP ဢဝ်ယႃႈသႂ်ႇပၼ်ၼႂ်းထူင်လုၵ်ႈဢွၼ်ႇ သမ်ႉၼႄးလုၵ်ႈယိင်းဢွၼ်ႇၵႃႉယႃႈ။ ဢၼ်ၼႆႉ ၶႃႈႁၼ်ဢဝ်ယူႇ ၶႃႈလၢတ်ႈလွင်ႈၼၼ်ႉၶႃႈ ၼႂ်းမိူဝ်ႈလဵဝ်ၼႆႉ ၶႃႈလၢတ်ႈလွင်ႈဢၼ် ၶဝ်ၼႆႉ ယႃႈၼႆႉၶႃႈၼႃႇ မၼ်းႁဵတ်းၼႆၶႃႈလူး မိုဝ်းၼႆႉၼႃႇ ယီႈပဵၼ်ၸႂ်မဵဝ်းၶဝ် ဢဝ်ယႃႈၼႆႉမႃးသႂ်ႇဝႆႉၼႂ်းၼႆႉ မိူၼ်မီးသင်ၶႃႈ ပေႃးတူၺ်းၼႃႇ မၼ်းတဵၵ်းဝႆႉၶႃႈလူး ၼႆႉ ႁူဝ်ၼႆႉ ပုင်ႇတဵၵ်းဝႆႉၶႃႈလူး။ ၵမ်းၼႆႉ ၸူၵ်းလူင်းဢႃႈ ၼႂ်းထူင်ၼွင်ႉယိင်းၼၼ်ႉ ၼွင်ႉယိင်းၼၼ်ႉၵေႃႈ ၵၢင်ႈၵၢင်ႈၵႃႈၵႃႈ ဢမ်ႇႁူႉတႄႉ ပိုင်ႈၽႂ်ၶႃႈလူးၼႃႇ ပဵၼ်ပီႈၼွင်ႉၸၢဝ်းတဢၢင်း လၢတ်ႈၵႂၢမ်းတႆးၵေႃႈ ဢမ်ႇပေႃးလႆႈတႄႉတႄႉၼႃႇ လီ ပေႃးဝႃႈႁဵတ်းၸိူင်ႉၼၼ်ယဝ်ႉၼႆ ၵမ်းၼႆႉ သင်ဝႃႈ ယႃႈၼႆႉ သူသိုဝ်ႉတီႈလႂ်မႃးၼႆႉ သင်ဝႃႈ ၼွင်ႉယိင်းၵေႃႉၼၼ်ႉ လၢတ်ႈဝႃႈ သိုဝ်ႉမႃးတီႈၵူၼ်းလူင်သူဢိူဝ်ႈၼႆ ၸွင်ႇၼွင်ႉယိင်းၵေႃႉၼၼ်ႉ တေလွတ်ႈဢသၢၵ်ႈမႃးၶႃႈၼႆ။ လွတ်ႈဢသၢၵ်ႈမႃး။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ဢၼ်ၼႆႉၼႆႉ မၼ်းႁၼ်သိုဝ်ႈၼႃႈတၼ်းတႃ လၢႆးႁဵတ်းသၢင်ႈဢၼ်ၼႆႉၼႃႇ။ ဢၼ်ၶႃႈငိၼ်းမႃး ၶႃႈဢမ်ႇႁတ်းပွႆႇ ၶႃႈဢမ်ႇႁတ်းသူင်ႇပၼ်ဝီႇတီႇဢူဝ်ႇၶႃႈၼႃႇ မီးၼမ်တႄႉတႄႉဢႃႈ။ ဢၼ်ၵူၼ်းမိူင်းတႆးႁဝ်းၶႃႈၺႃးၵိၼ်ၼႆႉ ယွၼ်ႉပိူဝ်ႈ SSPP လၢႆလၢႆဢႃႈ။ ၶဝ်ၺွပ်းၵူၼ်းဢႃႈ ၵူၼ်းမိူင်းၵေႃႈ မႃးႁဵတ်းၸိူင်ႉဝူင်ႈၵႂၢႆး ၸိူၵ်ႈလဵၵ်း လၢၵ်ႈတိူဝ်ႉ လၢၵ်ႈလိူဝ်ႉ ၸႂ်ႉပိူၼ်ႈႁဵတ်းၵၢၼ်ၼႃႇ။ သင်ဝႃႈပိူၼ်ႈမီးတၢမ်ႇတၢင်းၽိတ်းဝႃႈ ၵိၼ်ယႃႈဝႃႈ ၶၢႆယႃႈဝႃႈ ပဵၼ်ၸႂ်ၸုမ်းၼၼ်ႉဝႃႈ ပဵၼ်ၸႂ်ၸုမ်းၼႆႉဝႃႈ ႁဵတ်းၼႆ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ်ၼႆ ပေႃးႁဝ်းဢမ်ႇမီးၽႂ်လၢတ်ႈၼႆ ၽႂ်တေႁတ်းလၢတ်ႈၶႃႈ။ ဝၼ်းမိူဝ်ႈၼႆႉ တွၼ်ႈၼင်ႇၶၢဝ်ႇပဵၼ်တၢင်းၵၢၼ် ႁဝ်းႁဵတ်းမႃး ၶၢဝ်းတၢင်း 20-30 ပီ ယင်းဢမ်ႇႁတ်းလၢတ်ႈၸွမ်းသေ လၢႆးႁဵတ်းၶဝ်။ ပီႈၼွင်ႉၶဝ်လၢတ်ႈဝႃႈ သိုၵ်းၵေႃႈပႆႇၽွမ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈပႆႇၽွမ်ႉၵၼ်။ ၵူၼ်းဝၢၼ်ႈၵူၼ်းမိူင်းၽွမ်ႉၵၼ်ၼၼ်ႉ ဢမ်ႇၸႂ်ႈလွင်ႈယၢပ်ႇၶႃႈ။ ပေႃးဝႃႈသိုၵ်းႁဵတ်းလီတႃႇဝၢၼ်ႈမိူင်းၸိူဝ်ႉၶိူဝ်းၼႆၼႃႇ ၵူၼ်းမိူင်းၼႆႉ မၼ်းၽွမ်ႉၵၼ်လႆႈငၢႆႈငၢႆႈၵူၺ်း။ အစ်ကို ရှင်းပြဦး လားရှိုး ဘယ်မှာ စစ်တပ်ဝင်နေပြီနော် အစ်ကို။ ဢေႃႈၶႃႈ မၢၼ်ႈၶဝ်ႈဝဵင်းလႃႈသဵဝ်ႈတႄႉ ၶဝ်ၶဝ်ႈတင်ႈတႄႇမိူဝ်ႈဝၼ်းထီႉ 21 ယဝ်ႉၶႃႈၼႃႇ။ ဝၼ်းထီႉ 21 22 ၼႆႉ ၶဝ်ႈမႃးထႅင်ႈၼမ်ၼႃႇၼႃႇ။ 22 ၼႆႉ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ တေမႃးယူႇတီႈဝဵင်းလူင်လႃႈသဵဝ်ႈၼႆႉ တေမီးမွၵ်ႈ 2000 ၵေႃႉၶႃႈၼႃႇ။ တေမီးမွၵ်ႈ 2000 ၵေႃႉ မီးတပ်ႉၵၢင်ႁၢဝ်ၼေႃႈ တပ်ႉတရူၼ်းၼၼ်ႉၶႃႈၼေႃႈ။ ယဝ်ႉၵေႃႈမီးတပ်ႉၼူၺ်ႇၶွမ်ႇမၢၼ်ႇတူဝ်ႇ ထႆးၶဝ်ဝႃႈ หน่วยรบพิเศษ ၼၼ်ႉၶႃႈၼႃႇ။ တႆးႁွင်ႉဝႃႈ တပ်ႉၶိုၵ်ႉတွၼ်းၼႃႇ တပ်ႉၶိုၵ်ႉတွၼ်းသိုၵ်းမၢၼ်ႈၶဝ်။ လိူဝ်ၼၼ်ႉၵေႃႈ ၽၢႆႇသိုၵ်းမၢၼ်ႈၶဝ် တေမီးတပ်ႉၵွင်လူင်ၼႆႉ ၶဝ်ႈမႃးထႅင်ႈၼႃႇ။ ၵမ်းၼႆႉ ႁူမ်ႈပႃးတင်းၽၢႆႇမိူင်းၶႄႇ ဢၼ်ၼၼ်ႉၼႆႉ ပေႃးဝူၼ်ႉပဵၼ်လွင်ႈႁၢႆႉ တေပဵၼ်လွင်ႈႁၢႆႉ ၵူၺ်းၵႃႈ ပေႃးဝူၼ်ႉပဵၼ်လွင်ႈလီ တေပဵၼ်လွင်ႈလီၶႃႈ။ ႁဵတ်းႁိုဝ်လႄႈ ၶႃႈဝႃႈၼၼ်လႃႇၼႆ ပေႃးဝႃႈၶႄႇၶဝ်ၶဝ်ႈမႃး ဢွၵ်ႇၼႃႈဢွၵ်ႇတႃၶဝ်ႈမႃးႁႂ်ႈၼႆ ဢမေႇရိၵၢၼ်ႇၶဝ်ၵေႃႈ ၸၢင်ႈဢဝ်တိုဝ်ႉတၢင်းၶၢဝ်းယၢမ်းလီ ၸၢင်ႈၶဝ်ႈမႃးၶႃႈ။ ပေႃးဝႃႈၶဝ်ၶဝ်ႈမႃးမၢင်ၵၼ်ၼႆ ၽၢႆႇဢၼ်ၵိူင်းဢၵျူဝ်းၶႄႇၵေႃႈ တေယူႇၽၢႆႇၶႄႇတဵမ်တီႈဢႃႈ၊ ၽၢႆႇဢၼ်ၵိူင်းဢၵျူဝ်းဢမေႇရိၵၢၼ်ႇၵေႃႈ တေယူႇၽၢႆႇဢမေႇရိၵၢၼ်ႇတဵမ်တီႈဢႃႈ၊ တေမၢင်ၵၼ်ဢႃႈၼႃႈ။ မိူင်းႁဝ်းၶႃႈၼၼ်ႉ တေပဵၼ်သွင်ပွတ်းဢႃႈ၊ ပေႃးၶႄႇလႆႈၵႂႃႇပွတ်းၵေႃႈ တေၵႂႃႇပွတ်း တၢင်းဢမေႇရိၵၢၼ်ႇၶဝ်လႆႈၵႂႃႇပွတ်းၵေႃႈ တၢင်းဢမေႇရိၵၢၼ်ႇၶဝ်လႆႈၵႂႃႇပွတ်းၼႃႈ၊ မၼ်းတေပဵၼ်ၸိူင်ႉၼၼ်ၶႃႈ မိူင်းႁဝ်းၼႃႈ။ ဢၼ်ၼၼ်ႉလႄႈ မိူဝ်ႈၼၼ်ႉၼႆႉ ပီႈၼွင်ႉၶဝ် ပေႃးတူၺ်းၶၢဝ်ႇၼွၵ်ႈမိူင်းၼႆႉ မၼ်းပဵၼ်ပၢင်ၵုမ်တီႈမိူင်းၵမ်ႇပူးၶျႃးၶႃႈၼေႃႈ၊ ပဵၼ်ပၢင်ၵုမ်ပႅတ်ႉသိၾိၵ်ႉၼႆႉ ဢၼ်တီႈလၢႆလၢႆမိူင်းမႃးႁူမ်ႈၵၼ်ၼၼ်ႉၶႃႈၼေႃႈ။ ၵဵဝ်ႇၶွင်ႈလွင်ႈပၢင်လၢႆးၼႆႉ ၵဵဝ်ႇၶွင်ႈလွင်ႈၵၢၼ်ပၢႆးမၢၵ်ႈမီးၶဝ်ၼႆႉၼႃႇ။ ဢၼ်ၼၼ်ႉ ဢမေႇရိၵၢၼ်ႇၶဝ်သူင်ႇတူဝ်တႅၼ်းၶဝ်မႃး ယဝ်ႉၵေႃႈ ဢမေႇရိၵၢၼ်ႇၶဝ် ဢွၵ်ႇလၢတ်ႈၼႂ်းပၢင်ၵုမ်တီႈမိူင်းၵမ်ႇပူးၶျႃးၶႃႈၼေႃႈ၊ တႃႇတၢင်းထႆးၶဝ်ဝႃႈ ၶမဵၼ်ၼၼ်ႉၶႃႈၼႃႇ။ တီႈတၢင်းမိူင်းၵမ်ႇပူးၶျႃးၼၼ်ႉ ၶဝ်ဝႃႈၼႆ ဢမေႇရိၵၢၼ်ႇလၢတ်ႈဝႃႈ ႁႂ်ႈသိုၵ်းမၢၼ်ႈၼႆႉ ၵိုတ်းပၢင်တိုၵ်းၵမ်းလဵဝ်ၼႆၶႃႈဝႃႈၼႃႇ၊ ၵိုတ်းပၢင်တိုၵ်းၵမ်းလဵဝ် လူၺ်ႈဢမ်ႇလူဝ်ႇမီးၶေႃႈလႅၵ်ႈလၢႆႈသင်။ ယွၼ်ႉပိူဝ်ႈၵူၼ်းမိူင်းၼႆႉ ထူပ်းၽေးၼႃႇယဝ်ႉၼႆၶႃႈဝႃႈၼေႃႈ၊ ၵူၼ်းမိူင်းထူပ်းၽေးၽႅၼ်ႇလိၼ်ဝႆ သမ်ႉဢမ်ႇၵႃး ထူပ်းၽေးပၢင်တိုၵ်း ၵၢၼ်သိုၵ်းၵၢၼ်သိူဝ် ဢမ်ႇၵႃး ၵမ်းၼႆႉ လွင်ႈပၢႆးမၢၵ်ႈမီးဝႃႈၸိူဝ်းၼႆႉၵေႃႈ တုမ်ႉတိူဝ်ႉႁႅင်းၼႃႇယဝ်ႉၼႆ ဢမေႇရိၵၢၼ်ႇၶဝ်ၼႆႉ ၸီႉသင်ႇသိုၵ်းမၢၼ်ႈၵိုတ်းၵမ်းလဵဝ်။ ၵူၺ်းၵႃႈဝႃႈ ထၢမ်ဝႃႈ သိုၵ်းမၢၼ်ႈတေၵိုတ်းဢမ်ႇၵိုတ်း မၢၼ်ႈၼႆႉ မၼ်းၼူၵ်ႇမၼ်းတိုဝ်ႉၼႆႉ တေလႆႈႁိုဝ်လႃႇၼႆ သင်ပဵၼ်ဝူဝ်းၵေႃႈ မၼ်းလူဝ်ႇၸုင်သၢႆၼင်မၼ်းၼႆၵေႃႈ မတ်ႉၸိူၵ်ႈႁႂ်ႈလႆႈၼႃႇ၊ ပေႃႉႁႅမ်ႁႂ်ႈပေႃးမေႃႁၢင်ႈလေႃႉ မွၵ်ႈၼၼ်ႉၵၼ်ၼႃႇ မၼ်းတေလႆႈၵူဝ်မၢၼ်ႈၼႃႇ ၼႃႇ။ ပေႃးဝႃႈ ဢမေႇရိၵၢၼ်ႇၶဝ် ပိၵ်ႉပၢႆးမၢၵ်ႈမီးႁေ ဢွၵ်ႇသပ်းလႅင်းၸႅင်ႈၶၢဝ်ႇၸိူဝ်းၼၼ်ႉၼႆ မၼ်းပွင်ႇသင်မၢၼ်ႈၼႃႇ ၼႃႇ။ တေႃႇၼင်ႇ ဢႃႇသီႇယၢၼ်ႇ 10 မိူင်းၼႆႉ ႁႂ်ႈမၢၼ်ႈႁဵတ်းၸွမ်းႁႃႈၶေႃႈ ဝၼ်းမိူဝ်ႈၼႆႉ ၶေႃႈလဵဝ်ၵေႃႈ မၼ်းပႆႇႁဵတ်း။ မိူဝ်ႈၼႆႉ ဢမေႇရိၵၢၼ်ႇဢွၵ်ႇမႃးလၢတ်ႈထႅင်ႈၼႃႇ ႁႂ်ႈၵိုတ်းၵမ်းလဵဝ်လူၺ်ႈ ဢမ်ႇမီးၶေႃႈလႅၵ်ႈလၢႆႈသင် ဢမ်ႇမီးၶေႃႈလႅၵ်ႈပိၼ်ႇသင် တေလႆႈႁဵတ်းၸွမ်းၵမ်းလဵဝ်ၼႃႇ။ ဢၼ်ၼၼ်ႉၵေႃႈ မၢၼ်ႈၵေႃႈတေဢမ်ႇႁဵတ်းၵေႃႈၼႃႇ။ ၵမ်းၼႆႉ ဢမေႇရိၵၢၼ်ႇၶဝ်ၼႆႉ ႁူႉဝႃႈ ၶႄႇၼႆႉ သူင်ႇတူဝ်တႅၼ်းၶဝ်ၶဝ်ႈမႃး၊ ပေႃးဝႃႈ ၶႄႇၼႆႉ ၶဝ်ႈမႃးၼႆ မၼ်းတေၶဝ်ႈမႃး မႃးႁႃဢိၼ်ႇတူဝ်ႇၼီးသျႃး မႃးႁႃမႃႇလေးသျႃး မႃးႁႃထႆးၼႆ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မႆႈၸႂ်ပႆႇဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ဢမေႇရိၵၢၼ်ႇၵေႃႈ ၸၢင်ႈဢဝ်လွၵ်းလၢႆးတိုဝ်ႉတၢင်းသေလႄႈ ပၼ်ႁႅင်းၵွင်ႈၵၢင်ႇၼႃႇ ၸွႆႈထႅမ်မႃး တႃႇတေႁပ်ႉမိုဝ်းတေႃႇသူႈၵႂႃႇ ဝၼ်းမိူဝ်းၼႃႈ။ ဢၼ်ၼႆႉၵေႃႈ မၼ်းၸၢင်ႈၵိူတ်ႇၶိုၼ်ႈယူႇၶႃႈၼႃႇ၊ ႁဝ်းတေလႆႈတူၺ်းထႅင်ႈဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တီႈရတ်ႉသျႃးမႃးတႄႉ မၢၼ်ႈလႄႈ ၶႄႇလႄႈ ပွင်ဢၼ်ဢဝ်ၶႃႈၼႃႇ မိူဝ်ႈလဵဝ်ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ဝႃႈ ၶဝ်ဝၢၼ်ႈႁႆး ၶဝ်သမ်ႉဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈၶဝ်လူး ၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၵူၼ်းမိူင်းၶဝ်ၼႆႉ ႁႂ်ႈပေႃးဝႃႈပဵၼ်ၵိူင်းလိူမ်ႈၽွမ်ႉ မၼ်းပဵၼ်လႆႈ ပေႃးဝႃႈမၼ်းယင်းမီးၶႄႇၼႃႇ။ ၽၢႆႇၼိုင်ႈၵေႃႈမီးဢမေႇရိၵၢၼ်ႇၼႃႇ၊ ဢမေႇရိၵၢၼ်ႇၼႆႉ မၼ်းတိုၵ်ႉယူႇၵႆႁဝ်း လႄႈ ၶႄႇၼႆႉ မၼ်းယူႇၸမ်မၼ်းမႃးမိူဝ်ႈလႂ်ၵေႃႈလႆႈ။ ဢမေႇရိၵၢၼ်ႇၼႆႉ မၼ်းမႃးထိူင်းၼႃႇ ၼႃႇ၊ မၼ်းပိၵ်ႉပၢႆးမၢၵ်ႈမီးၼၼ်ႉၼႆႉၼႆႉဢႃႈ ၸိူင်ႉၼၼ်ၸိူင်ႉၼႆ။ မိူၼ်ၸိူင်ႉဢွင်ႇသၢၼ်းသူႉၵျီႇၼႆႉ ဢွင်ႇသၢၼ်းသူႉၵျီႇၶိုၼ်ႈမႃး ၶဝ်ဝႃႈ ႁိုဝ် မိူဝ်ႈၸဝ်ႉၼႆႉ ၶဝ်ပၼ် รางวัลสาขาสันติภาพ ၼေႃႈ၊ ပၼ်သူးရၢင်းဝၼ်းဝႃႈ မၼ်းႁဵတ်းႁႂ်ႈဝၢၼ်ႈမိူင်း မၼ်းမီးလွင်ႈ ထုၵ်ႇမေႃပွၵ်ႈၵႂၢမ်းၵၼ်မႃး လွင်ႈၵတ်းလွင်ႈယဵၼ်မႃးၼႆႉ ၶဝ်ယုၵ်ႉယွင်ႈပၼ်သူးမၼ်း။ ၽိူဝ်ႇဝႃႈၼၼ် မၼ်းမီးဢႃႇၼႃႇမႃး ပဵၼ်ၽူႈၵိူဝ်းၵုမ်ၸိုင်ႈမိူင်းမႃးၼႆႉ မၼ်းမီးဢႃႇၼႃႇပဵၼ်လူင်ပွင် မၼ်းပဵၼ်လူင်ပွင်ၸိုင်ႈ ၵူၺ်းၵႃႈ မၼ်းလႆႈပဵၼ်ၸွမ်ပွင်ၸိုင်ႈၶႃႈၼေႃႈ။ လူင်ပွင်ၸိုင်ႈၼႆႉ ပဵၼ်ပႃႇတီႇ NLD ၶဝ်မိူဝ်ႈၼၼ်ႉ။ မိူဝ်ႈၼၼ်ႉၼႆႉ ၶဝ်ၶိုၼ်းယိုတ်းၶိုၼ်းၼႃႇ ၼႃႇ ၶဝ်ၶိုၼ်းပိၵ်ႉ ၶဝ်ၶိုၼ်းသႄႉၼႄဢွင်ႇသၢၼ်းသူႉၵျီႇၶိုၼ်းၼႃႇ။ ယွၼ်ႉဝႃႈ ဢွင်ႇသၢၼ်းသူႉၵျီႇ လဵၼ်ႈၵၢၼ်မိူင်းၸိူင်ႉႁိုဝ်လႃႇၼႆ မိူဝ်ႈၼၼ်ႉၼႆႉ ဢွင်ႇသၢၼ်းၼႆႉ ၶိုၼ်းၵႂႃႇလၵ်ႉႁူမ်ႈဢင်းၵိတ်ႉ ဢဝ်ဢင်းၵိတ်ႉၼႆႉ ၶဝ်ႈမႃးလိုပ်ႈပႅတ်ႈၵျပၢၼ်ႇၶိုၼ်းမိူဝ်းၵႂႃႇၼႃႇ။ ၵမ်းၼႆႉ ပေႃးၵျပၢၼ်ႇမိူဝ်းၵႂႃႇၼႆ ဢင်းၵိတ်ႉၼၼ်ႉယူႇ ၵမ်းၼႆႉ ဢင်းၵိတ်ႉၼၼ်ႉသုမ်း မၼ်းသုမ်းပၢင်တိုၵ်းၶႃႈ ၸိူင်ႉႁိုဝ်ၼေႃႈ မၼ်းဢင်းၵိတ်ႉၼၼ်ႉ ၶိုၼ်းထွၼ်သိုၵ်းမိူဝ်းၶိုၼ်းၼႆ မိူဝ်ႈၼၼ်ႉ ၶိုၼ်းပဵၼ်မိူင်း ဢၼ်ဢင်းၵိတ်ႉၶဝ်ၵႂႃႇယိုတ်းဢဝ်မိူင်းပိူၼ်ႈ ၶဝ်ဝႃႈတီႈမိူင်းဢင်းၵိတ်ႉ တီႈၵႂႃႇပဵၼ်မိူင်းၶိုၼ်ႈၶွင်ဢင်းၵိတ်ႉ ၵူႈမိူင်းၼႃႇ ဢင်းၵိတ်ႉတေပွႆႇပဵၼ်မိူင်းၸိူဝ်းၼၼ်ႉၶိုၼ်းမူတ်းမူတ်းယဝ်ႉၼႆ။ မိူဝ်ႈၼၼ်ႉၼႆႉ မၢၼ်ႈၵေႃႈလႆႈမိူင်း တႄႉတႄႉ ဢၼ်လႆႈတႆး ဢၼ်လႆႈတၢင်းမၼ်းၼႆႉ ပဵၼ်တႆးၵေႃႈ တႆးၶဝ်သမ်ႉလၵ်းလႅမ်သႅမ်ၵႃႈၵေႃႈ သမ်ႉတႃႇႁူမ်ႈမၢၼ်ႈပႅတ်ႈၼၼ်ႉၶႃႈၼႃႇ။ တႄႉတႄႉၼႆႉ တႆးလူဝ်ႇလႆႈႁင်းၵူၺ်း တႄႉတႄႉမၼ်းၼႃႇ။ သင်ၸိူဝ်ႉဝႃႈ မိူဝ်ႈၼၼ်ႉၼႆႉ ဢင်းၵိတ်ႉၶဝ်တေမိူဝ်းၼႆၵေႃႈ သင်ဝႃႈႁဝ်းမီးႁႅင်းသိုၵ်းႁႅင်းသင်ၼႆ မၢၼ်ႈၼႆႉ မၼ်းမီးႁႅင်းသင်လူး မိူဝ်ႈၼၼ်ႉၼႃႇ။ မိူဝ်ႈၼၼ်ႉ ႁဝ်းၶဝ်ႈမႃးတူၺ်းၼႂ်းပိုၼ်းမၼ်းၵေႃႈၼႃႇ။ သင်ဝႃႈႁဝ်းၶဝ်ႈမႃးတူၺ်းတီႈၼႆႈၼႆ မိူဝ်ႈၼၼ်ႉတႄႉ မၼ်းဢဝ်ၶႄႇၶိုၼ်းလိုပ်ႈၵျပၢၼ်ႇ ဢဝ်ၵျပၢၼ်ႇလိုပ်ႈ ဢဝ်ၶႄႇလိုပ်ႈၵျပၢၼ်ႇ ဢဝ်ဢင်းၵိတ်ႉလိုပ်ႈၵျပၢၼ်ႇ ဢဝ်ၵျပၢၼ်ႇလိုပ်ႈဢင်းၵိတ်ႉ ႁဵတ်းၵႂႃႇႁဵတ်းမႃး ၵမ်းလိုၼ်းမႃး ဢင်းၵိတ်ႉၵေႃႈမိူဝ်းၵႂႃႇႁင်းၵူၺ်းမၼ်းၼႃႇ။ ၵေႃႈမၼ်း မိူဝ်ႈၼၼ်ႉတႄႉ မၼ်းမီးဢၼ်တေႃႇလွင်းၵၢၼ်မိူင်းၵၼ်။ မိူဝ်ႈလဵဝ်ၼႆႉ မၼ်းမီးၶႄႇၵူၺ်းၶႃႈၼႃႇ ယိပ်းၼႃႇ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ၸိူဝ်းၼႆႉ ပေႃးမႃးယုင်ႈၸွမ်းမၼ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ တေပေႃးလၢႆးႁဵတ်းသၢင်ႈ ဢၼ်တီႈႁဝ်းယွမ်းႁပ်ႉ တီႈၶႄႇၶဝ်ႁဵတ်းယူႇၼၼ်ႉၼႆႉ ၵူၼ်းမိူင်းလႆႈတိုၼ်းတုၵ်ႉၶၼႄႈၼွၼ်းၼႃႇ ဢၼ်ၼႆႉ ၸႂ်ႈႁႃႉ။ မၼ်းၼႆႉ ပၢႆးမၢၵ်ႈမီးႁဝ်းၼႆႉ ၵႂႃႇတီႈၼႆႈၶႃႈၼႃႇ။ မီးသင်ၵေႃႈ ၶႄႇၼႆႉ မၼ်းတေမႃးလူင်းတိုၼ်းလၢင်းၼႂ်းမိူင်းႁဝ်းတီႈၼႆႈၼႃႇ။ ၵမ်းၼႆႉ လူင်းတိုၼ်းလၢင်းၼႂ်းမိူင်းႁဝ်းၼႆႉၼႆ မၼ်းဢဝ်ၵူၼ်းမၼ်းမႃး မၼ်းၸႂ်ႈဢဝ်ၵူၼ်းႁဝ်းႁဵတ်းၵၢၼ် မၼ်းဢဝ်ၵူၼ်းမၼ်းမႃးပွႆႇ။ ၵမ်းၼႆႉ ဢီႈသင်ႁဝ်းတေလႆႈလႅၼ်ႈၵႂႃႇသိုဝ်ႉမၼ်းတႄႉတႄႉ ၵမ်းၼႆႉ ဢၼ်ႁဝ်းႁဵတ်းႁင်းၵူၺ်း ႁဝ်းဢမ်ႇပဵၼ်ၼေႃႈ ၵမ်းၼႆႉ။ ပေႃးႁဵတ်းႁင်းၵူၺ်း ႁဝ်းဢမ်ႇပဵၼ် ႁဝ်းပိုင်ႈမၼ်းတႄႉတႄႉၼႆ ပေႃးဝၼ်းၼိုင်ႈမႃး မၼ်းၶႂ်ႈပၼ်ႁဝ်းပိုင်ႈဢိင်ၼႆ မၼ်းတႅပ်းပႅတ်ႈၵမ်းလဵဝ်ၵေႃႈၶၢတ်ႇယဝ်ႉ။ မိူဝ်ႈဢၼ်ၶႄႇႁဵတ်းပၼ်ႁဝ်းၼႆႉ ႁဝ်းသုမ်းတဵမ်တဵမ်ဢႃႈ။ မၼ်းၸႂ်ႈၵႂၢမ်းၵႃႈဝၢၼ်ႈႁႆးၶဝ် လွႆတႆးလႅင်းၶဝ် ၵူႈၸုမ်းၸုမ်းၼႆႉ မၼ်းၸိူဝ်ႉၶိူဝ်းၶႃႈ ၵူၼ်းမိူင်းတုၵ်ႉတူႉၶႃႈၼႆႉ ၵွႆမူတ်းဢႃႈ လၢႆးၶႄႇလဵၼ်ႈတေႃႇႁဝ်းၼႆႉၶႃႈၼႃႈ။ ပေႃးႁဝ်းဢမ်ႇၸွၵ်းဢွၵ်ႇလႆႈ တူၺ်းၶႃႈလႄႈ လၢဝ်းၶဝ်ဢႃႈ လၢဝ်းၼႆႉ ၵူႈပွၵ်ႈၼႆႉ မၼ်းယူႇၽၢႆႇတႂ်ႈၵၢၼ်ဢုပ်ႉပိူင်ႇၽွင်းငမ်းၶွင်ၾရင်ႇသဵတ်ႈၶႃႈၼေႃႈ မိူဝ်ႈပၢၼ်ၼၼ်ႉၶႃႈၼႃႈ လၢဝ်းၶႃႈၼႃႈ။ ဝၢႆးသေၾရင်ႇသဵတ်ႈမိူဝ်းၵႂႃႇၼႆႉ ဝႅတ်ႉၼၢမ်းမႃးၼႃႈၶႃႈၼေႃႈ ဝႅတ်ႉၼၢမ်းၼႆႉ မႃးၸွႆႈ ဢဝ်မႃးယိုတ်းဢႃႈ တႄႉတႄႉ မၼ်းၸင်ႇမႃးၸွႆႈ ဢဝ်မႃးယိုတ်းမိူင်းလၢဝ်း။ ၵမ်းၼႆႉ ထႆးၶဝ် လၢႆလၢႆမိူင်း ၶိုၼ်းဢွၼ်ၵၼ်ၵႂႃႇတေႃႇသူႈဝႅတ်ႉၼၢမ်း ဝႅတ်ႉၼၢမ်းၵေႃႈ ဢမ်ႇၸၢင်ႈတိုင်ႈမႃးလႆႈ။ ပေႃးဢမ်ႇတိုင်ႈမႃးလႆႈ ၵမ်းၼႆႉ ဝႅတ်ႉၼၢမ်းၵေႃႈသမ်ႉ မိူင်းလၢဝ်းၶဝ်ၼႆႉ ၶႂ်ႈပဵၼ်မိူင်းၶွမ်ႇမိဝ်ႇၼိတ်ႉ ဢမ်ႇၶႂ်ႈပဵၼ်မိူင်းတီႇမူဝ်ႇၶရေႇသီႇၶႃႈၼေႃႈ ဢမ်ႇၶႂ်ႈႁဵတ်းၸွမ်းၼင်ႇၾရင်ႇသဵတ်ႈၶဝ် တမ်းဝၢင်းပိူင်ဝႆႉ။ ၵမ်းၼႆႉ ပိုင်ႈဝႅတ်ႉၼၢမ်းလႆႈၼႃႈ ၵမ်းၼႆႉ ပိုင်ႈဝႅတ်ႉၼၢမ်းလႆႈ ၵမ်းၼႆႉ ဝႅတ်ႉၼၢမ်းသမ်ႉ ဢမ်ႇပေႃးလဵင်ႉလူလႆႈ လၢဝ်းၶဝ်ၼႃႈ။ ၵမ်းၼႆႉ ၶႄႇၼႆႉ ၶဝ်ႈမႃးတႅၼ်းတီႈယူႇဝႅတ်ႉၼၢမ်းၶႃႈ။ ၵမ်းၼႆႉ ပေႃးၶႄႇၶဝ်ႈမႃးတႅၼ်းပုပ်ႉၼႆ ဝႅတ်ႉၼၢမ်းၵေႃႈ ပေႃးမီးဢႃႇၼႃႇပႃႇဝႃႇ ၼႂ်းမိူင်းလၢဝ်းဢႃႈၼႃႈ။ ၵမ်းၼႆႉ ႁဵတ်းႁႂ်ႈလၢဝ်းၼႆႉ ပိုင်ႈဢိင်ၶႄႇႁႅင်းၼႃႇ။ ၵမ်းလိုၼ်းသုတ်းမႃးၼႆႉ ၸဝ်ႈဢႃႇၼႃႇလၢဝ်းၶဝ်ၼႆႉ လႆႈၶိုၼ်ႈယႂ်ႇမႂ်ႇသုင်လီလီ။ ၵူၺ်းၵႃႈ ၵူၼ်းမိူင်းၼႆႉ ၶွင်လၢဝ်းၶဝ်ၼႆႉ ၶဝ်မေႃၵူႈငိုၼ်းတီႈၼႆႈ ၵူႈငိုၼ်းမိူင်းၶႄႇ ၶမ်ႈၶႂ်ႈလႆႈၼႃႈ ၶႂ်ႈလႆႈတႃ ၶႂ်ႈႁႂ်ႈမိူင်းၶိုၼ်ႈယႂ်ႇ သမ်ႉမေႃႁဵတ်းႁင်းၵူၺ်းၼႃႈ။ သမ်ႉၵႂႃႇပိုင်ႈၶႄႇ ၶႂ်ႈလႆႈလူတ်ႉၾႆးၾႃႉတၢင်းဝႆးသုင် ၶႂ်ႈလႆႈၾႆးၾႃႉဢၼ်ၼမ်လိူဝ်ပိူၼ်ႈမူတ်း ၼႂ်းဢေးသျႃး ၼႂ်းဢႃႇသီႇယၢၼ်ႇ ႁဵတ်း ဢၼ်ၵႂႃႇႁဵတ်းမႃးတင်းသဵင်ႈ ၵႂႃႇတဵင်ၽၢႆၼမ်ႉၶူင်းႁဵတ်းဢဝ်ၼၼ်ႉၼႆႉ ၵႂႃႇတဵင်ၽၢႆၼမ်ႉၶူင်းၼမ်ႉၶွင်ႁဵတ်းဢဝ်ၼၼ်ႉၼႆႉ မၼ်းၼမ်ႉၶွင်ႁႂ်ႈၼေႃႈ မီးၼမ်ႉၶွင် ၶဝ်တဵင်ၽၢႆတီႈၼႆႈႁဵတ်းၼႆႉ ၵမ်းၼႆႉ ငိုၼ်းတႃႇတေမႃးတဵင်ၽၢႆၼၼ်ႉ ၶဝ်ဢဝ်ငိုၼ်းမိူင်းၶႄႇၼႆႉမႃးႁဵတ်းတီႈၼႆႈ ၵမ်းလိုၼ်းမႃး ၾႆးၾႃႉလႆႈပဵၼ်ၾႆးၾႃႉၶွင်လၢဝ်းၶႃႈၼႃႈ ပဵၼ်ၾႆးၾႃႉၶွင်လၢဝ်း ၵူၺ်းၵႃႈ ဢဝ်ငိုၼ်းၶႄႇၼႆႉမႃးႁဵတ်း ဢၼ်လႆႈၵဵပ်းၵိၼ်ၶွၼ်ႇမၼ်းတင်းၼမ်တင်းလၢႆၼႃႈၼႆႉ မၼ်းပဵၼ်မိူင်းၶႄႇၶႃႈ။ လူဝ်ႇလႆႈၵဵပ်းဢဝ်ငိုၼ်းၶဝ်ၼၼ်ႉ ၸွႆႈထႅမ်ၶႄႇ တီႈပၼ်ၶႄႇ တီႈသၢႆတႅၼ်းၼီႈတႄႉၶႃႈၼေႃႈ။ မိူၼ်ၸိူင်ႉလူတ်ႉၾႆးၾႃႉတၢင်းဝႆးသုင်ၼႆႉ ၵူၼ်းလၢဝ်းၶဝ်ၼႆႉ မီးငိုၼ်းၶီႇသိုဝ်ႉၶီႇမၼ်း မၼ်းၵႃႈၶၼ်မၼ်းသုင်။ ၵမ်းၼႆႉ လၢဝ်းၶဝ်ၵေႃႈ ပၢႆႈၵႂႃႇႁဵတ်းၵၢၼ်ဝႅတ်ႉၼၢမ်း ပၢႆႈမႃးႁဵတ်းၵၢၼ်မိူင်းထႆး ပၢႆႈၵႂႃႇႁဵတ်းၵၢၼ်တၢင်ႇမိူင်းၼေႃႈ။ ၵမ်းၼႆႉ ၶႄႇၶဝ်ဢဝ်ၵူၼ်းၶဝ်ၼႆႉ မႃးယူႇတႅၼ်းတၢင်ၵူၼ်းလၢဝ်း ဢၼ်ပၢႆႈဢွၵ်ႇမိူင်းၼႆႉ ၶႄႇၶဝ်ၼႆႉ မႃးၵူၼ်းၶဝ်ယူႇတႄႉ မႃးႁဵတ်းသူၼ်ၵူၺ်ႈ သူၼ်ဢွႆႈ သူၼ်မၢၵ်ႇမႆႉ မၢၵ်ႇတွၵ်ႇ မၢၵ်ႇမူင်ႈ မၢၵ်ႇၵဵင် ၵူႈၸိူဝ်ႉၵူႈလွင်ႈဢႃႈ ႁဵတ်းဢွၵ်ႇမိူင်းလၢဝ်း တေႃႉသူင်ႇၶဝ်ႈမိူင်းၶႄႇ။ ၵမ်းလိုၼ်းမႃး လၢဝ်းၶဝ် ၶၢႆပေႃးၶၢႆပေႉ ႁဵတ်းမႃးၵေႃႈ ဢမ်ႇႁဵတ်းလႆႈၵေႃႈ လႆႈၸုၼ်ႉ လႆႈပွႆႇ လႆႈၽႃႈ လႆႈပႅတ်ႈ။ ၵမ်းလိုၼ်းမႃး ၶႄႇၶဝ်ၵဵပ်းဢဝ်ပႅတ်ႈသဵင်ႈသဵင်ႈၶႃႈ။ တႄႇဝႃႈ လၢဝ်းၶဝ်ၼႆႉ မီးမိူင်းဢႃႈ ၸိုဝ်ႈမၼ်းၵေႃႈ ဝၼ်းမိူဝ်ႈၼႆႉၼႃႈ ယွၼ်ႉပိူဝ်ႈၶဝ်မီးဢႃႇၼႃႇသင် ၸဝ်ႈဢႃႇၼႃႇၶဝ်သမ်ႉ ႁဵတ်းၵေႃႉၶႄႇ ၶႄႇၼႆႉ ၸွႆႈထႅမ်ႁဝ်း မိူင်းႁဝ်းၶိုၼ်ႈယႂ်ႇ ၸိူင်ႉၼၼ်ၸိူင်ႉၼႆ ၶႄႇၼႆႉ ယွၼ်ႉပိူဝ်ႈၶႄႇၼႆႉ ၸဝ်ႈဢႃႇၼႃႇလၢဝ်းၶဝ်သမ်ႉ တူၺ်းထိုင်ၵူၼ်းမိူင်းၶဝ် ၸင်ႇဝႃႈ လၢဝ်းၼႆႉ ယဵၼ်းပဵၼ်မိူင်းဢၼ်ၵွတ်ႇၽၢၼ်ၵႂႃႇ။ မိူဝ်ႈလဵဝ်ၼႆႉ လၢဝ်းၶဝ်ၼႆႉ ထုၵ်ႇၼီႈထုၵ်ႇၶွတ်ႇတႄႉတႄႉဝႃႈ ၶဝ်ပၼ်မိူင်းၶႄႇၶဝ်ၼႆႉ ၶၢတ်ႇတီႈလိၼ်မိူင်းလၢဝ်းၶဝ်ၼႆႉ 100 ပီၶႃႈလူး 100 ပီ။ ပေႃး 100 ပီၵေႃႈ ပွင်ႇဝႃႈ ၵူၼ်းၼိုင်ႈၵေႃႉၼၼ်ႉ မၢင်ၵေႃႉၼၼ်ႉ မၼ်းတၼ်းထိုင် 100 ပီၶႃႈလူး 70-80 ပေႃးလူဝ်ႇ လပ်းတႃလိုမ်းမိူင်းၶႃႈလႄႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ မိူင်းလၢဝ်းၼႆႉၵေႃႈ ဢမ်ႇလုၵ်ႉၶိုၼ်ႈလႆႈ။ မိူဝ်ႈလဵဝ်ၼႆႉ ၵမ်ႇပူးတီးယႃးၼႆႉ ၶႂ်ႈႁူႉတူဝ်မႃးၵမ်းလဵဝ်လႆႈ ၵမ်ႇပူးတီးယႃးၼႆႉ ၶႂ်ႈၸၼ်ဢဝ်ဢမေႇရိၵၢၼ်ႇၼႆႉ ၶဝ်ႈမႃးၵမ်းၼႆႉၼႃႇ။ ၼႃႇ မီးမိူင်းလႂ်ဢမ်ႇထဵင်ၵၼ် မီးမိူင်းလႂ်ဢမ်ႇသႄႉၼႄးၵၼ် ၵူၺ်းၵႃႈ ပၵ်းပိူင်လၵ်းမိူင်းပိူၼ်ႈလီ တပ်ႉသိုၵ်းပိူၼ်ႈၵႅၼ်ႇၶႅင် ပိူၼ်ႈႁူႉၵၢၼ်ဝၢၼ်ႈၵၢၼ်မိူင်း ပိူၼ်ႈတူၺ်းထိုင်ၸိူဝ်ႉၶိူဝ်းပိူၼ်ႈလႄႈ ပိူၼ်ႈၶိုၼ်ႈယႂ်ႇၵူၺ်း။ ၵၢၼ်ဢၼ်ႁဝ်းသႄႉၼႄးၵၼ် ၵၢၼ်ႁဝ်းထဵင်ၼၼ်ႉ မၼ်းၸိုဝ်ႈၵၢၼ်တူၵ်းတႅမ်ႇ။ ၵူၺ်းၵႃႈ ႁဝ်းဢဝ်လွင်ႈတႄႉမႃးလၢတ်ႈ ၼင်ႇႁိုဝ်ၵူၼ်းၵေႃႉဢၼ်ႁဵတ်းတႄႉၼၼ်ႉ ပေႃးတေယွမ်းႁပ်ႉသေလႄႈ လႅၵ်ႈလၢႆႈဢွၵ်းဢေႃမၼ်းၼႃႇၼႃႇ ပိူၼ်ႈထႆးၶဝ်ဝႃႈ သၼ်တၢၼ်းမၼ်းၼႃႇၼႃႇ တၢင်းမိူၵ်ႈတၢင်းလိူင်ႈၶွင်မၼ်းၼႃႇ မၼ်းလူဝ်ႇလႅၵ်ႈလၢႆႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ လၢတ်ႈၵႂႃႇၵေႃႈယၢဝ်း ၶၢဝ်းမၼ်းၵေႃႈႁိုင်ၼႆ ယွၼ်းလႆႈၶိုၼ်းလီတီႈၼႆႈသေ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ဢၼ်ၶႃႈပွင်ႉ ဢၼ်ၶႃႈသႄႉ ဢၼ်ၶႃႈၼႄ ဢၼ်ၶႃႈလႃႇၸိူဝ်းၼႆႉ ၶႃႈဢမ်ႇၸႂ်ႈၼႂ်းသုၼ်ႇတူဝ်ၶႃႈၼႃႇ။ ၵူၺ်းၵႃႈ တႃႇၸိူဝ်ႉတႃႇၶိူဝ်းၶႃႈ လႆႈလီၶိုၼ်ႈ ဝၼ်းမိူဝ်းၼႃႈၼၼ်ႉၼႆ ႁႂ်ႈဢွၼ်ၵၼ်ၸွႆႈၵၼ်ဝူၼ်ႉ ၸွႆႈၵၼ်ႁဵတ်း ၸွႆႈၵၼ်သၢင်ႈ သေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။